မႂ်ႇသုင်ၶႃႈ။ ဝီႇတီႇဢူဝ်ႇၼႆႉ ၶႃႈတေမႃးလၢတ်ႈလွင်ႈတဵၼ်းၵျူဝ်ႇတဵၼ်းလၢပ်ႈၶႃႈၼေႃႈ။ တဵၼ်းၵျူဝ်ႇတဵၼ်းလၢပ်ႈၸိူင်ႉႁိုဝ်ၼႆ ၶႃႈလႆႈႁၼ်ၼႂ်းတိၵ်ႉတွၵ်ႉလႄႈ ၼႂ်းၾဵတ်ႉပုၵ်ႉလႄႈ ၸိူဝ်းၼႆႉ မီးၵူၼ်းဢဝ်တဵၼ်းၵျူဝ်ႇတဵၼ်းလၢပ်ႈ ၸိူဝ်းၼႆႉမႃးၶၢႆၶႃႈၼေႃႈ။ ယဝ်ႉၵေႃႈ မီးၵူၼ်းႁဵတ်းတဵၼ်းၵျူဝ်ႇတဵၼ်းလၢပ်ႈၶၢႆၶႃႈ။ ၵွပ်ႈၼၼ်လႄႈ ၼႂ်းဝီႇတီႇဢူဝ်ႇႁူဝ်ၼႆႉ ၶႃႈတေမႃးပၼ်ၾၢင်ႉပီႈၼွင်ႉၶဝ် ၵဵဝ်ႇၵပ်းလွင်ႈတဵၼ်းၵျူဝ်ႇတဵၼ်းလၢပ်ႈၶႃႈၼေႃႈ။ လွင်ႈတဵၼ်းၵျူဝ်ႇတဵၼ်းလၢပ်ႈ တဵၼ်းႁွင်ႉၽၼ် တဵၼ်းႁႄႉၽေး တဵၼ်းႁွင်ႉငိုၼ်းႁွင်ႉၶမ်း တဵၼ်းၽုၺ်ႇၸူၵ်ႈၽုၺ်ႇလၢပ်ႈ တဵၼ်းမီးမွၵ်ႇၼႃႈ ၽီႁၼ်ၽီႁၵ်ႉ ၵူၼ်းႁၼ်ၵူၼ်းႁၵ်ႉ ၸိူဝ်းၼႆႉၶႃႈၼႃႇ။ ဢၼ်ၼႆႉပဵၼ်ၵႂၢမ်းၵူၼ်းယွင်ႇၶႃႈၼေႃႈ။ ဢၼ်ၼႆႉၶႃႈလၢတ်ႈသိုဝ်ႈသိုဝ်ႈၶႃႈၼႃႇ။ ပဵၼ်တၢင်းႁဵတ်းၵူၼ်းယွင်ႇၶႃႈ။ ၵွပ်ႈသင်လႃႇၼႆ တဵၼ်းမၼ်းဢမ်ႇႁဵတ်းသင်လႆႈၶႃႈၼေႃႈ။ လိူဝ်သေဝႃႈ မၼ်းပၼ်သၢႆလႅင်း ၽွင်းယၢမ်းၵၢင်ၶိုၼ်းၼၼ်ႉၵူၺ်းၶႃႈ။ သင်ၸိူဝ်ႉဝႃႈ မီးၵူၼ်းမႃးၶၢႆၸိူင်ႉၼႆၼႆ ပီႈၼွင်ႉၶဝ်တေသိုဝ်ႉဝႆႉၵေႃႈလႆႈ ဢမ်ႇသိုဝ်ႉဝႆႉၵေႃႈလႆႈၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်သိုဝ်ႉဝႆႉ ပေႃးဝႃႈ ၾႆးၾႃႉမွတ်ႇ ၵၢင်ၶမ်ႈၵၢင်ၶိုၼ်းမႃးၼႆၵေႃႈ မၼ်းတေၸွႆႈႁႂ်ႈပီႈၼွင်ႉၶဝ် လႆႈမီးသၢႆလႅင်း ၽွင်းယၢမ်းၵၢင်ၶိုၼ်းၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်သိုဝ်ႉသေ ဢဝ်မႃးတႆႈပိူဝ်ႈ ၽုၺ်ႇၸူၵ်ႈၽုၺ်ႇလၢပ်ႈ ႁွင်ႉငိုၼ်းႁွင်ႉၶမ်းၼႆလႄႈ ပီႈၼွင်ႉၶဝ် မီးတၢင်းႁၼ်ၽိတ်း တၢင်းယုမ်ႇၽိတ်းယဝ်ႉၶႃႈၼေႃႈ။ ပဵၼ်မိတ်ႉသႃႇတိတ်ႉထိၶႃႈ။ ၵွပ်ႈၼၼ်လႄႈ ပီႈၼွင်ႉၶဝ်တေသိုဝ်ႉ ဢမ်ႇသိုဝ်ႉ ဢၼ်ၼႆႉၶႃႈ ဢမ်ႇလႆႈႁႄႉႁၢမ်ႈ ဢမ်ႇလႆႈႁၢမ်ႈပီႈၼွင်ႉၶဝ်ၶႃႈၼေႃႈ။ သင်ဝႃႈသိုဝ်ႉၼႆၵေႃႈ ဢဝ်မႃးၸႂ်ႉၽွၼ်းလီ ၽွင်းယၢမ်းၾႆးၾႃႉမွတ်ႇၼၼ်ႉၶႃႈၼေႃႈ။ ၵူၺ်းၵႃႈ သင်ဝႃႈသိုဝ်ႉသေ ႁႂ်ႈမႃးၽုၺ်ႇၸူၵ်ႈၽုၺ်ႇလၢပ်ႈ ႁႄႉၽေးပၼ်ပီႈၼွင်ႉၶဝ်ၼႆတႄႉ မၼ်းႁႄႉပၼ်လႆႈ မၼ်းၽုၺ်ႇၸူၵ်ႈၽုၺ်ႇလၢပ်ႈ မၼ်းႁွင်ႉငိုၼ်းႁွင်ႉၶမ်းလႆႈၶႃႈၼေႃႈ။ တဵၼ်းၶႃႈ ဢၼ်တေႁွင်ႉငိုၼ်းႁွင်ႉၶမ်းလႆႈၼႆႉ ႁဝ်းလူဝ်ႇၶတ်းၸႂ်ႁဵတ်းၵၢၼ်ၵူၺ်းၶႃႈၼေႃႈ။ ဢမ်ႇလိူၵ်ႈၵၢၼ် ၶတ်းၸႂ်ႁဵတ်းၵၢၼ် ယဝ်ႉၵေႃႈ ၵဵပ်းႁွမ်တွမ်ၸူးဝႆႉ ၸိူင်ႉၼႆ ငိုၼ်းၶမ်းႁဝ်းတေလိူဝ်မႃးၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈလွတ်ႈၽေးၼႆၵေႃႈ ႁဝ်းယႃႇပေၵႂႃႇႁဵတ်းၽေးသႂ်ႇပိူၼ်ႈၶႃႈၼေႃႈ။ ယႃႇပေၵႂႃႇပူၼ်ႉပႅၼ်သၢႆၸႂ်ပိူၼ်ႈ ၸိူင်ႉၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈႁႂ်ႈပိူၼ်ႈႁၵ်ႉႁဝ်းၼႆၵေႃႈ ႁဝ်းၵေႃႈလူဝ်ႇမေႃႁၵ်ႉမေႃပႅင်းပိူၼ်ႈ ၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်ႁဝ်းၶႃႈႁဵတ်းလႆႈ သင်ၸိူဝ်ႉႁဝ်းၶႂ်ႈႁႂ်ႈပိူၼ်ႈယုမ်ႉတေႃႇႁဝ်း ႁဝ်းၵေႃႈယုမ်ႉတေႃႇပိူၼ်ႈသေၵွၼ်ႇၶႃႈၼေႃႈ။ ပီႈၼွင်ႉၶဝ်ၸၢမ်းတူၺ်းၶႃႈၼေႃႈ။ ႁဝ်းၵႂႃႇယုမ်ႉတေႃႇပိူၼ်ႈတႄႉလႃႈ ပိူၼ်ႈၵေႃႈတေၶိုၼ်းယုမ်ႉတေႃႇႁဝ်းၸိူင်ႉၼႆ ၵမ်းလဵဝ်ၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းၵႂႃႇယုၵ်ႉမိုဝ်းဝႆႈပိူၼ်ႈၼႆၵေႃႈ ပိူၼ်ႈၵေႃႈတေယုၵ်ႉမိုဝ်းဝႆႈႁဝ်းၵမ်းလဵဝ်ၶႃႈ။ ဢၼ်ၼႆႉ ၽွၼ်းလီ ဢၼ်ႁဝ်းႁၼ်တႂ်ႈၼႃႈတႂ်ႈတႃႁဝ်းၵမ်းသိုဝ်ႈၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ႁဝ်းတေမႃးတႆႈတဵၼ်းသေ ႁႂ်ႈပိူၼ်ႈႁၵ်ႉႁဝ်းၼႆၼႆႉ မၼ်းဢမ်ႇပဵၼ်လႆႈၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းတေတႆႈတဵၼ်းသေ ႁႂ်ႈႁဝ်းပေႃးလႆႈငိုၼ်းလႆႈတွင်းမႃး ႁႂ်ႈတဵၼ်းၼၼ်ႉ ႁွင်ႉပၼ်ငိုၼ်းၶမ်းႁဝ်းၼႆ ဢမ်ႇပဵၼ်လႆႈၶႃႈ။ ယဝ်ႉၵေႃႈ ႁႂ်ႈတဵၼ်းၼၼ်ႉ ႁႄႉပၼ်ၽေးႁဝ်းၼႆ ဢမ်ႇပဵၼ်လႆႈၶႃႈ။ ၵူၺ်းတဵၼ်းၼၼ်ႉ ၸၢင်ႈပၼ်ၽေးႁဝ်းထႅင်ႈလူးၵွၼ်ႇၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းတႆႈတဵၼ်း ၽွင်းယၢမ်းၵၢင်ဝၼ်း မီးလူမ်းႁႅင်းၸိူင်ႉၼႆ တဵၼ်းမၼ်းတေလူမ်ႉႁိုဝ် ဢမ်ႇၼၼ်ၵေႃႈ တဵၼ်းမၼ်းတေသုတ်းႁိုဝ် မႆႈတိၼ်တဵၼ်းႁိုဝ် ဢမ်ႇၼၼ်ၵေႃႈ တဵၼ်းၸၢင်ႈမႆႈႁိူၼ်းမႆႈယေးၸိူင်ႉၼႆ ၸၢင်ႈပဵၼ်လႆႈၶႃႈၼေႃႈ။ ၵွပ်ႈၼၼ်လႄႈ တဵၼ်းမၼ်းၼႆႉ ပၼ်ၽွၼ်းလီႁဝ်း မိူဝ်ႈၾႆးၾႃႉမွတ်ႇ ၽွင်းယၢမ်းၵၢင်ၶိုၼ်းသေ ႁဝ်းဢဝ်တဵၼ်းၼၼ်ႉ မႃးၸုတ်ႇမႃးတႆႈ ပိူဝ်ႈႁႂ်ႈႁၼ်တႃ ၸိူင်ႉၼၼ်ၵူၺ်းၶႃႈ။ တဵၼ်းဢမ်ႇမႃးပၼ်ၽွၼ်းလီ ႁႂ်ႈႁဝ်းလွတ်ႈၽေး ႁႂ်ႈႁဝ်းမီးငိုၼ်းမီးၶမ်း ယဝ်ႉၵေႃႈ ႁႂ်ႈပိူၼ်ႈႁၵ်ႉပိူၼ်ႈပႅင်းႁဝ်းၼႆႉ ပၼ်ၽွၼ်းလီ ၵဵဝ်ႇၵပ်းလွင်ႈၼႆႉၶႃႈၼေႃႈ။ ၶႃႈၵေႃႈလၢတ်ႈသိုဝ်ႈသိုဝ်ႈၶႃႈ တဵၼ်းဢမ်ႇပၼ်ၽွၼ်းလီၶွင်ႁဝ်းၶႃႈ။ ႁဝ်းတေယုမ်ႇယမ်ၸိူင်ႉႁိုဝ်ၵေႃႈယဝ်ႉၶႃႈ။ ဢၼ်တေပၼ်ၽွၼ်းလီတႄႉ ၵူၼ်းၶၢႆမၼ်းၼႆႉ ၵူၼ်းႁဵတ်းၶၢႆမၼ်းၵေႃႈၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းသိုဝ်ႉၼမ်ၼမ် ၶဝ်ၵေႃႈတေလႆႈမၢၵ်ႈမီးၼမ်ၼမ်ၼႆၶႃႈၼႃႇၼေႃႈ။ မိူၼ်ၵၼ်ၶႃႈ ႁဝ်းၵေႃႈ ၶဝ်ၵေႃႈႁဵတ်း ၶတ်းၸႂ်ႁဵတ်းတဵၼ်းၶၢႆ ပိူဝ်ႈႁႂ်ႈလႆႈငိုၼ်း ပိူဝ်ႈႁႂ်ႈမၢၵ်ႈမီး ပိူဝ်ႈႁႂ်ႈဢွင်ႇမၢၼ်ၶႃႈၼေႃႈ။ ႁဝ်းသမ်ႉၶတ်းၸႂ်သိုဝ်ႉၶဝ်ၶႃႈၼေႃႈ။ ယုမ်ႇၸွမ်းၶဝ်လၢတ်ႈၼႆႉ ႁဝ်းၵေႃႈၶတ်းၸႂ်သိုဝ်ႉၼႆႉ ႁဝ်းသမ်ႉၽၢၼ်ဢဝ် ၽၢၼ်ဢဝ်ၶႃႈၼေႃႈ။ ဢၼ်ၼႆႉတႄႉ မၼ်းပဵၼ်ထမ်ႇမတႃႇၶွင်ၵူၼ်းႁဝ်းၶႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈမၢၵ်ႈမီးၼႆၵေႃႈ ႁဝ်းၵေႃႈၶတ်းၸႂ်ႁဵတ်းၵၢၼ် ၵဵပ်းႁွမ်တွမ်ၸူးၶႃႈ။ ပေႃးႁဝ်းတွမ်ၸူးလႆႈ မၼ်းၵေႃႈတေလိူဝ်မႃး၊ ပေႃးလိူဝ်မႃးၼႆၵေႃႈ မၼ်းၵေႃႈတိုၼ်းတေမၢၵ်ႈမီးယူႇဝၼ်းၼိုင်ႈၼၼ်ႉၶႃႈ။ ဢမ်ႇၸႂ်ႈဝႃႈ တဵၼ်းၼၼ်ႉမႃးပၼ် ႁႂ်ႈႁဝ်းၵဵပ်းငိုၼ်းလႆႈ ႁွမ်ငိုၼ်းလႆႈၶႃႈၼေႃႈ။ ၵွပ်ႈၼၼ်လႄႈ ၼႂ်းဝီႇတီႇဢူဝ်ႇၼႆႉ သင်ပီႈၼွင်ႉၶဝ် မေႃထတ်းထွင် မေႃၸႂ်ႉပိင်ႇၺႃႇၶွင်ၸဝ်ႈၵဝ်ႇ ထတ်းထွင်တူၺ်းဝႃႈ လွင်ႈတဵၼ်းၵျူဝ်ႇတဵၼ်းလၢပ်ႈၼႆႉ မၼ်းႁႄႉၽေးလႆႈယူႇႁႃႉ ဢမ်ႇႁႄႉလႆႈႁႃႉ မၼ်းႁွင်ႉငိုၼ်းႁွင်ႉၶမ်းလႆႈယူႇႁႃႉၼႆ ႁႂ်ႈပီႈၼွင်ႉၶဝ် ထတ်းသၢင်ဢဝ်ႁင်းၵူၺ်းသေ ႁူႉဢဝ်ႁင်းၵူၺ်းၶႃႈၼေႃႈ။ လွင်ႈပိင်ႇၺႃႇဢၼ်ဝႃႈၼႆႉ ပၼ်ၵၼ်ဢမ်ႇလႆႈၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈမီးပိင်ႇၺႃႇၼႆၵေႃႈ ႁဝ်းတေလႆႈထတ်းသၢင် ႁဵၼ်းႁူႉဢဝ်ႁင်းၵူၺ်း ၼၼ်ႉၵူၺ်းၶႃႈၼေႃႈ။ ၵွပ်ႈၼၼ်လႄႈ ၼႂ်းဝီႇတီႇဢူဝ်ႇႁူဝ်ၼႆႉ ၶႃႈမႃးပၼ်ၾၢင်ႉၼႄပၼ်ပီႈၼွင်ႉၶဝ် ၵဵဝ်ႇၵပ်းလွင်ႈ တဵၼ်းၵျူဝ်ႇ တဵၼ်းလၢပ်ႈ တဵၼ်းႁႄႉၽေး တဵၼ်းႁွင်ႉၽၼ် တဵၼ်းမႄးၵျူဝ်ႇမႄးၵိင်း တဵၼ်းႁွင်ႉငိုၼ်းႁွင်ႉၶမ်း တဵၼ်းပိူၼ်ႈႁၵ်ႉပိူၼ်ႈပႅင်း ၸိူဝ်းၼႆႉ မၼ်းဢမ်ႇမီးၶႃႈ။ တဵၼ်းမႃးႁဵတ်းပၼ်ႁဝ်းလႆႈ ၸိူဝ်းၼႆႉၶႃႈ ၼေႃႈ။ သင်ၸိူဝ်ႉဝႃႈ ဢၼ်ၶႃႈလႆႈလၢတ်ႈၵႂႃႇၸိူဝ်းၼႆႉ မၼ်းၵႂႃႇတုမ်ႉတိူဝ်ႉၽႂ်လႂ်ၼႆၵေႃႈ ၶႂၢင်းပၼ်ဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈ လွင်ႈၼႆႉ မၼ်းႁဵတ်းႁႂ်ႈပီႈၼွင်ႉၶဝ်ယုမ်ႇၽိတ်းသေ ဢွၼ်ၵၼ်သုမ်းငိုၼ်းသုမ်းတွင်း သုမ်းၶၢဝ်းယၢမ်း ၵႂႃႇၸွမ်းမၼ်းပႅတ်ႈလၢႆလၢႆၶႃႈၼေႃႈ။ သင်ၸိူဝ်ႉဝႃႈ တဵၼ်းႁႄႉၽေး ဢၼ်ဝႃႈၼႆႉ ဢမ်ႇၼၼ်ၵေႃႈ တဵၼ်းႁွင်ႉငိုၼ်းႁွင်ႉၶမ်း ဢၼ်ဝႃႈၼႆႉ ဢမ်ႇၼၼ်ၵေႃႈ တဵၼ်းပိူၼ်ႈႁၵ်ႉပိူၼ်ႈပႅင်း ၸိူဝ်းၼႆႉ သင်ၸိူဝ်ႉဝႃႈ ႁဝ်းတႆႈတဵၼ်းသေ ႁဝ်းဢမ်ႇတၢႆလႆႈ ႁဝ်းဢမ်ႇပဵၼ်ယေႃးၵႃႇသင်လႆႈ ႁဝ်းဢမ်ႇပဵၼ်ၶႆႈပဵၼ်ၼၢဝ်သင်လႆႈၼႆ ၵေႃႈလီတႆႈယူႇၶႃႈ။ တဵၼ်းႁွင်ႉငိုၼ်းႁွင်ႉၶမ်း ဢၼ်ဝႃႈၼႆႉ သင်ၸိူဝ်ႉဝႃႈ ႁဝ်းတႆႈသေယဝ်ႉ မီးငိုၼ်းၶမ်းလႆမႃး မိူၼ်ၼင်ႇၼမ်ႉ ၸိူင်ႉၼင်ႇၶဝ်ဝႃႈ ဝႃႈၼႆတႄႉ ၵေႃႈလီတႆႈၶႃႈဢေႃႈ။ ၵူၺ်းၵႃႈ ႁဝ်းတေလႆႈငိုၼ်း ၵဵဝ်ႇၵပ်းလူၺ်ႈလွင်ႈၸိူင်ႉႁိုဝ်ၼႆ ႁဝ်းတေလႆႈငိုၼ်း ၵဵဝ်ႇၵပ်းလူၺ်ႈလွင်ႈ ဢၼ်ႁဝ်းၶတ်းၸႂ်ႁဵတ်းၵၢၼ်ယူႇ ၵူႈဝၼ်းၵူႈၶိုၼ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းလႆႈငိုၼ်းမႃးၼႆ ႁဝ်းသမ်ႉသွၼ်ဝႃႈ တဵၼ်းၼၼ်ႉၸွႆႈႁဝ်းၼႆ ႁဝ်းသမ်ႉသွၼ်ဝႃႈ တူဝ်ၸဝ်ႈၵဝ်ႇႁဝ်းႁဵတ်းၵၢၼ် ဢၼ်ၼႆႉၵေႃႈ မၼ်းၵေႃႈယူႇတီႈပီႈၼွင်ႉၶဝ်ၶႃႈၼေႃႈ။ သင်ၸိူဝ်ႉဝႃႈ တဵၼ်းၼၼ်ႉႁဵတ်းႁႂ်ႈပိူၼ်ႈႁၵ်ႉပိူၼ်ႈပႅင်းႁဝ်းလႆႈ ပေႃးၼႆတႄႉ ၼႂ်းၵမ်ႇၽႃႇလူင်ၼႆႉ ဢမ်ႇမီးၽႂ်ၸင်းၵၼ်ၶႃႈၼေႃႈ၊ ဢမ်ႇမီးၽႂ်ႁဵတ်းႁၢႆႉၵၼ်၊ ဢမ်ႇမီးပၢင်တိုၵ်းသိုၵ်းသိူဝ်သင်ၶႃႈ။ ႁဝ်းတႆႈတဵၼ်းၼႆႉၵေႃႈ ႁႂ်ႈပိူၼ်ႈႁၵ်ႉပိူၼ်ႈပႅင်းႁဝ်းၼႆႉ မၼ်းလီတီႈသုတ်းၶႃႈၼေႃႈ။ မိူၼ်ၸိူင်ႉၼင်ႇ မိၼ်းဢွင်ႇလႅင်ႇၶႃႈၼေႃႈ၊ ၵူၼ်းၸင်းတင်းဝၢၼ်ႈတင်းမိူင်းၶႃႈ။ သင်ၸိူဝ်ႉဝႃႈ မၼ်းဢဝ်တဵၼ်းပီႈၼွင်ႉႁဝ်းၶဝ် တဵၼ်းသြႃႇတႆးႁဝ်းၶဝ် ၵႂႃႇတႆႈၼႆၼႆႉ တေၸၢင်ႈႁဵတ်းႁႂ်ႈၵူၼ်းႁၵ်ႉၵူၼ်းပႅင်းမၼ်းမီးယူႇၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ၽူႈသြႃႇၵေႃႉလႂ် ၵူၼ်းၶၢႆတဵၼ်းၵျူဝ်ႇတဵၼ်းလၢပ်ႈၵေႃႉလႂ် ၶႂ်ႈၶၢႆလီၼႆၵေႃႈ ၵေႃႈထၢမ်ၶၢႆၼႂ်းမိၼ်းဢွင်ႇလႅင်ႇမၼ်းၼႃႇ။ ၵူၼ်းၸင်းမၼ်းၼမ်ၶႃႈၼေႃႈ။ ၵူၺ်းၵႃႈ ထမ်ႇမတႃႇၶွင်ၵူၼ်းႁဝ်းၶႃႈ မီးၵူၼ်းႁၵ်ႉၵေႃႈ တိုၼ်းမီးၵူၼ်းၸင်းမိူၼ်ၵၼ်ၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဝ်းၵိူတ်ႇမႃးသေ တေမီးၵူၼ်းႁၵ်ႉပိူင်လဵဝ်ၼႆႉ ဢမ်ႇပဵၼ်လႆႈၶႃႈ။ ၵူၼ်းၸင်းၵေႃႈ တိုၼ်းမီးၶႃႈ။ ၵူၼ်းဢၼ်တေမႃးၸင်းႁဝ်း ဢၼ်ဝႃႈၼႆႉ ၵမ်ႈၽွင်ႈ ၵိူတ်ႇမႃးဢွၼ်တၢင်းႁဝ်းၶႃႈၼေႃႈ။ ၵူၼ်းဢၼ်တေမႃးၸင်းႁဝ်း ဢၼ်ဝႃႈၼႆႉ ၵမ်ႈၽွင်ႈ ၵိူတ်ႇမႃးၽွမ်ႉႁဝ်း ၼႂ်းၶၢဝ်းယၢမ်းဝၼ်းလိူၼ်ပီ ၸိူင်ႉၼင်ႇႁဝ်းၵိူတ်ႇမႃးၼၼ်ႉၶႃႈ။ ၵမ်ႈၽွင်ႈၵေႃႈ ၵိူတ်ႇမႃးဝၢႆးလင်ႁဝ်း ႁဵတ်းၼႆၶႃႈၼေႃႈ။ ၵူၼ်းဢၼ်တေမႃးႁၵ်ႉႁဝ်းၵေႃႈ မိူၼ်ၵၼ်ၶႃႈ။ ၵမ်ႈၽွင်ႈ ၵိူတ်ႇမႃးဢွၼ်တၢင်းႁဝ်း၊ ၵမ်ႈၽွင်ႈ ၵိူတ်ႇမႃးၼႂ်းဝၼ်းလဵဝ်ၵၼ်တင်းႁဝ်း၊ ၵမ်ႈၽွင်ႈ ၵိူတ်ႇမႃးဝၢႆးလိုၼ်းႁဝ်းသေၼႆႉ မၼ်းပဵၼ်ထမ်ႇမတႃႇၶွင်ၵူၼ်းႁဝ်းၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းယႃႇပေၵႂႃႇယုမ်ႇမႃး တဵၼ်းၼၼ်ႉ တေႁဵတ်းႁႂ်ႈပိူၼ်ႈႁၵ်ႉပိူၼ်ႈပႅင်းႁဝ်း။ လွင်ႈပိူၼ်ႈႁၵ်ႉလႄႈ ပိူၼ်ႈၸင်းႁဝ်းၼႆႉ မၼ်းပဵၼ်ထမ်ႇမတႃႇၶွင်လေႃးၵၶႃႈ၊ ဢမ်ႇၵဵဝ်ႇၵပ်းတဵၼ်းၶႃႈၼေႃႈ။ တေႃႈၼင်ႇ ၽြႃးပဵၼ်ၸဝ်ႈႁဝ်း ၽိထၢပ်ႈသၢင်ႈပႃႇရမီႇမႃး ပဵၼ်လၢႆမိုၼ်ႇလၢႆသႅၼ်လၢႆၵၢပ်ႈၵမ်ႇၽႃႇၼႆႉ ယင်းမီးၵူၼ်းၸင်းၶႃႈၼေႃႈ၊ ယင်းမီးၵူၼ်းႁဵတ်းႁၢႆႉၶႃႈ။ ၵွပ်ႈၼၼ်လႄႈ ႁဝ်းထုၵ်ႇလီဝႆႉၸႂ် ၵတ်းၵတ်းယဵၼ်ယဵၼ်၊ ထုၵ်ႇလီဝႆႉၸႂ် ပွႆႇဝၢင်း လႄႈ ထုၵ်ႇလီမီးၸႂ်ယဵၼ်ၵၼ်ႈ မီးၸႂ်ဢုပဵၵ်ႉၶႃႇ တေႃႇမူႇသတ်းတင်းလၢႆ။ ဢမ်ႇဝႃႈပိူၼ်ႈတေၸင်းႁဝ်းႁိုဝ် ႁၵ်ႉႁဝ်း၊ ဢမ်ႇဝႃႈပိူၼ်ႈတေႁဵတ်းႁၢႆႉႁဝ်းႁိုဝ် ႁဵတ်းလီတေႃႇႁဝ်း၊ ဢမ်ႇဝႃႈပိူၼ်ႈတေၵျိူၵ်ႈႁဝ်းႁိုဝ် ၸင်းႁဝ်း ၸိူဝ်းၼႆႉ ႁဝ်းထုၵ်ႇလီမီးၸႂ်ဢုပဵၵ်ႉၶႃႇ ပွႆႇဝၢင်း လႄႈ ဢမ်ႇႁဵတ်းႁၢႆႉၽႂ်တွပ်ႇတႅၼ်း ဢမ်ႇၸင်းၽႂ်တွပ်ႇတႅၼ်း ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉ ၽွၼ်းလီၶွင်ႁဝ်း ၵေႃႈလႆႈမွၵ်ႈၵႃႈၼႆႉၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။